မႂ်ႇသုင် ၼႂ်းဝၼ်းထီႉ 30 4 လိူၼ် ပီ 2026။ မိူဝ်ႈၼႆႉၵေႃႈ ဢွၼ်တၢင်းသုတ်း ယွၼ်းၼွပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ။ ၼႂ်းဝၼ်းမိူဝ်ႈၼႆႉ တေမီးၶၢဝ်ႇငဝ်းလႅင်းႁုၼ်ႈမႂ်ႇ ၶဝ်ႈမႃးထႅင်ႈသွင်တွၼ်ႈ လႄႈ ၶႃႈႁဝ်းၸၢႆးဝၼ်း ယွၼ်းဢႃႈၶႂၢင်ႉငဝ်းလႅင်းႁုၼ်ႈမႂ်ႇ ယွၼ်းၽတ်းၶေႃးဢွၵ်ႇပဵၼ်သဵင် ႁႂ်ႈမေႃလၢတ်ႈၵႂၢမ်းႁေ တၢင်ႇၼႄပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပေႃးပွင်ႇၸႂ်။ ၼႂ်းမိူင်းတႆးႁဝ်းၶႃႈ ပတ်းပိုၼ်ႉ ၸုမ်းသူင်ႇၶၢဝ်ႇၵူႈၸုမ်းၸုမ်း ဢၼ်ပဵၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ ပၼ်ႁႅင်းတၢင်းလင်ၼၼ်ႉလႄႈ ၶႃႈႁဝ်းယွၼ်းယုၵ်ႉယွင်ႈ ဢဝ်ၵုင်ႇမုၼ် ၵူႈၸဝ်ႈၵူႈတူၼ်ၵူႈပႃးၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈမႃးႁဵတ်းၶၢဝ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလႆႈၵိၼ်ၼမ်ႉတွၼ်းၼမ်ႉမျၢတ်ႈ ၼိူဝ်ၸုမ်းၶၢဝ်ႇၵူႈၸုမ်းၸုမ်း ဢမ်ႇၸႂ်ႈၶႃႈ။ ၶႃႈႁဝ်းၶႂ်ႈပဵၼ်ၶၢဝ်ႇ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢမ်ႇဝႃႈလဵၵ်ႉၼုမ်ႇထဝ်ႈ ႁႂ်ႈပေႃးပွင်ႇၸႂ် ႁႂ်ႈပေႃးလႆႈထွမ်ႇငိၼ်းၵၼ် ၵူႈၸဝ်ႈၵူႈၵေႃႉၵူႈၵူၼ်း ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်း မီးၸႂ်ၸိူင်ႉၼႆသေ ဢမ်ႇၸႂ်ႈဝႃႈ ၶႂ်ႈၵႂႃႇလၵ်ႉဢဝ်ၶၢဝ်ႇ ၵေႃႉၼၼ်ႉမႃးဢၢၼ်ႇ ၵေႃႉၼႆႉမႃးၽတ်းႁေႃး ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်ႈပႃႈၼမ် ၵူၼ်းမိူင်းတႆးႁဝ်း မိူဝ်ႈၵူႈပွၵ်ႈ ၵူၼ်းထဝ်ႈၵူၼ်းၵႄႇ ဢမ်ႇပေႃးႁူႉလိၵ်ႈလၢႆးပၢႆပေႉလႄႈ ၶႃႈႁဝ်းၸၢႆးဝၼ်း ယွၼ်းဢႃႈၶႂၢင်ႉ လၢတ်ႈဢွၵ်ႇပဵၼ်သဵင် ၼင်ႇႁိုဝ် ၵူၼ်းထဝ်ႈၵူၼ်းၵႄႇႁဝ်းၶႃႈ ပေႃးတေလႆႈထွမ်ႇငိၼ်းၵၼ်ၵႂႃႇၵမ်ႈၽွင်ႈသေ ၵူၼ်းဢၼ်ႁူႉပွင်ႇလႅင်းၸႂ်ၸိူဝ်းၼၼ်ႉ တေလႆႈမီးတၢင်း တၢင်းႁူႉတၢင်းၶတ်းၸႂ်ပဵင်းပေႃး ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်း ယွၼ်းဢႃႈၶႂၢင်ႉ ၵူၼ်းတႅမ်ႈတၢင်ႇၶၢဝ်ႇႁဝ်းၶဝ် ၵူႈၸဝ်ႈၸဝ်ႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေၵဵပ်းဢဝ်ၶၢဝ်ႇတီႈဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈၶႃႈၼေႃႈ။ တေပဵၼ်ၼႂ်းၸႄႈဝဵင်းလၢႆးၶႃႈၶႃႈ။ ဢၼ်ၼႆႉၵေႃႈ သိုၵ်းၶူဝ်းၶဵဝ် SSPP ႁဝ်း SSPP ဢၼ်ယူႇဝႆႉတီႈ ၵွင်းဝူဝ်းလူင်လၢႆးၶႃႈ မႃးတီႉၺွပ်းဢဝ်ၵူၼ်းၵိၼ်ယႃႈ သူႇသမ်းယႃႈမဝ်းၵမ်ၼႆသေ ဝႃႈတေၵႂႃႇၽႅတ်ႈပၼ်ယႃႈၼႆသေ တီႉၺွပ်းၵႂႃႇလႆႈ 40-50 ဝၼ်း တေလႆႈၶၢဝ်းတၢင်းလိူၼ်ပၢႆၼႆႉ ၵမ်းလိုၼ်းသုတ်းမႃး သမ်ႉမႃးယွၼ်းႁႂ်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢဝ်ငိုၼ်းၵႂႃႇထုတ်ႇဢဝ် ၼိုင်ႈၵေႃႉ 50 သႅၼ်။ ဢၼ်ၼႆႉထုၵ်ႇလီပဵၼ်ယူႇၶႃႈႁႃႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်ၸိူဝ်းၼႆႉ ၵဝ်ၶႃႈပဵၼ်ၵူၼ်းၼႂ်းၸုမ်းၵေႃႉၼိုင်ႈ ၵဝ်ၶႃႈဢီးလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းၽၢၵ်ႇလၢတ်ႈၼႄၸၢႆးဝၼ်းလွင်ႈတႄႉ ဢၼ်ၸဝ်ႈၸႄႈဝဵင်းၸိူဝ်းၼႆႉ ၶႃႈႁဝ်းတေဢမ်ႇလၢတ်ႈၸိုဝ်ႈမၼ်း ၵူၺ်းၵႃႈဝႃႈ ပီႈၸၢႆးဝၼ်းႁဝ်းၶႃႈၵေႃႈ တေၸွမ်းႁူႉယူႇၶႃႈ ၼႃႈတီႈၽႂ်ၵုမ်းၵမ်ၸိူဝ်းၼႆႉ။ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉ ႁၼ်ပေႃႈမႄႈပီႈၼွင်ႉၵူၼ်းမိူင်း ထုၵ်ႇၺွပ်းမႃးၽႅတ်ႈယႃႈၼၼ်ႉတႄႉ ၵဝ်ၶႃႈလီၸႂ်ယူႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၽႅတ်ႈယႃႈဢမ်ႇဢွင်ႇ သမ်ႉဝႃႈတေဢဝ်ႁဵတ်းသိုၵ်း။ ပေႃးႁဵတ်းသိုၵ်းယဝ်ႉ ၵမ်းၼႆႉ တေမီးလွင်ႈၼိုင်ႈသွင်တၢင်း။ ၼႂ်းဝၼ်းမိူဝ်ႈၼႆႉ ပေႃးၵေႃႉဢၼ်မီးငိုၼ်း ဢဝ်ငိုၼ်းၵႂႃႇထုတ်ႇဢဝ်တူဝ်ၼၼ်ႉၼႆၵေႃႈ တေလႆႈလွတ်ႈပူၼ်ႉဢွၵ်ႇမႃးၶိုၼ်း။ သင်ဝႃႈဢမ်ႇမီးငိုၼ်းၼႆ တေလႆႈၶဝ်ႈႁဵတ်းသိုၵ်း။ ဢၼ်ၼႆႉဢမ်ႇၸႂ်ႈၵူၼ်းဢဝ်လွင်ႈတၢင်းလီၽႅတ်ႈပၼ် ႁဵတ်းပၼ်ၽွၼ်းလီပုၼ်ႈပၢင်ႈၵူၼ်းမိူင်း ပဵၼ်လွင်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၵၼ်ၵူၺ်းၶႃႈ။ ၶႃႈႁဝ်းၵမ်ၵွင်ႈယူႇၵေႃႉၼိုင်ႈၵေႃႈ သင်ဝႃႈ ၵဝ်ၶႃႈပေႉပုၼ်ႈလႄႈ ႁူႉႁၼ်ၸႂ်ၵူႈၵေႃႉ ပေႃးၼႆၸိုင် ၵဝ်ၶႃႈတိုၼ်းယိုဝ်းပႅတ်ႈၶႃႈ ၵူၼ်းၵေႃႉဢွၼ်ႁူဝ်ၼႆႉ။ ၵဝ်ၶႃႈၸဵပ်းၸႂ် ယွၼ်ႉပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈထိုင်ၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁၼ်ႁဝ်း သမ်ႉပေႃးၼႃႈဝီႇ ၶႆႈႁႆႈယူႇတႃႇသေႇၼၼ်ႉ ၶဝ်ဝူၼ်ႉဝႃႈ ႁဝ်းၶႃႈႁဵတ်းလီလႄႈ ၼႃႈၶဝ်ဝီႇႁႆႈၶႃႈႁႃႉ။ ဢမ်ႇၼၼ် ဝႃႈလႃႈၵေႃႈ ၵူၼ်းမိူင်းႁၼ်တီႈႁဝ်းၶႃႈႁဵတ်းမိူၵ်ႈလႄႈ ၶဝ်ၼႃႈဝီႇႁႆႈႁႃႉၼႆ။ ဢၼ်ၼႆႉ ၸၢႆးဝၼ်းၶိုၼ်း သိုပ်ႇၽတ်းႁေႃးလႄႈ ဢၢၼ်ႇၼႄဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းတႄႉ ဢမ်ႇၸႂ်ႈၵူၼ်းမိူင်း ဢမ်ႇၸႂ်ႈၵူၼ်းႁဵတ်းၵိၼ်ၵၢၼ် ပဵၼ်ၵူၼ်းသိုၵ်းသေ သၢင်ႈလဝ်ႈႁႃလႄႇတၢင်းၼၼ်ႉတၢင်းၼႆႉ ၵမ်ႉၵႂႃႇသူင်ႇၶွင်ပၼ်ပိူၼ်ႈ လဝ်ႈပၢၼ်းၶဝ် တီႈၼၼ်ႈတီႈၼႆႈ သူင်ႇၶွင်ဢမ်ႇထိုင်တီႈၵေႃႈ ၺႃးၵိၼ်မႃး လၢႆပွၵ်ႈလၢႆၵမ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈယဵၼ်ႉၸႂ်ယူႇၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၵဝ်ၶႃႈၶႂ်ႈႁၼ် ၽူႈဢွၼ်ႁူဝ်လႄႈ ၸဝ်ႈၸႄႈဝဵင်းၶဝ် ပွင်ႇၸႂ်ၵၼ်သေ ႁဵတ်းပၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၼၼ်ႉၶႃႈယဝ်ႉ။ ပေႃးဝႃႈပိူင်ပဵၼ်ဢၼ်တီႈၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၵူၼ်းလူင်ၽၢႆႇၼိူဝ်ႁူႉႁႃႉၼႆ ဢမ်ႇႁူႉၶႃႈ။ ၸဝ်ႈၸႄႈဝဵင်းၶဝ်ႁဵတ်းၵႂႃႇႁင်းၵူၺ်းႁႃႉၼႆ ၸႂ်ႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ၽၢႆႇၼိူဝ်ၼၼ်ႉ ၶဝ်ဢမ်ႇလႆႈတၢင်ႇလၢတ်ႈသင် တီႈဢၼ်ၶဝ်ၶဝ်ႈၵူတ်ႇၺွပ်း တီႉဢဝ်ၵူၼ်းသူႇသမ်းၵိၼ်ယႃႈမဝ်းၵမ်ၼၼ်ႉၵေႃႈ မၢင်ၵေႃႉတမ်ႉဢမ်ႇၵိၼ်ပႃးလဝ်ႈ ဢမ်ႇသူႇပႃးသီးလိၵ်ႈ သမ်ႉဝႃႈၵိၼ်ယႃႈၼႆသေ ဢဝ်ၵႂႃႇၽႅတ်ႈၼၼ်ႉ ဢမ်ႇၸႂ်ႈလႃးလႃးၶႃႈ။ လွင်ႈၼႆႉပဵၼ်လၢႆးႁဵတ်းၸဝ်ႈၸႄႈဝဵင်းၶဝ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၸဝ်ႈၸႄႈဝဵင်းၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ၵဝ်ၶႃႈဢွၵ်ႇမႃးလၢတ်ႈပၼ်ပီႈၸၢႆးဝၼ်းႁဝ်းၶႃႈယူႇတႃႇသေႇၼၼ်ႉ ၵဝ်ၶႃႈပဵၼ်ၵူၼ်းပွတ်းႁွင်ႇၵေႃႉၼိုင်ႈလႄႈ မိူၼ်ၸိူင်ႉၼင်ႇၸၢႆးဝၼ်းၵေႃႈ ပဵၼ်ၵူၼ်းပွတ်းႁွင်ႇမိူၼ်ၶႃႈႁဝ်းၵူၺ်း တေလႆႈတႃႁၼ်တူဝ်ထူပ်းယူႇၶႃႈ။ ၼႂ်းမိူင်းတႆးပွတ်းႁွင်ႇႁဝ်းပဵၼ်မႃးၸိူင်ႉႁိုဝ် ထိုင်မႃးၶႃႈႁဝ်းယူႇမိူင်းတႆးပွတ်းၸၢၼ်း ဢၼ်တီႈၵဝ်ၶႃႈတႄႉ ဢမ်ႇလႆႈၶဝ်ႈပၢင်တိုၵ်းသိုၵ်းသိူဝ်သေလႆႈမႃး။ ဝၢႆးသေပၢင်တိုၵ်းလွႆႁူၼ်းၼၼ်ႉ ၶႃႈႁဝ်းၸင်ႇလႆႈၶဝ်ႈမႃးၼႂ်းမုၵ်ႉၸုမ်း SSPP။ ဢွၼ်တၢင်းၼၼ်ႉ ၶဝ်လၢတ်ႈဝႃႈ တႃႇတေႁဵတ်းသိုၵ်းၵူၼ်းမိူင်းၵႂႃႇသွၼ်ၵၢၼ် ၶၢဝ်းတၢင်း 3 လိူၼ် ႁွင်ႉၵႂႃႇတီႈဝၢၼ်ႈႁႆး။ ၽိူဝ်ႇပူၼ်ႉၶၢဝ်းတၢင်း 3 လိူၼ်ၵႂႃႇယဝ်ႉ ၵမ်းၼႆႉဝႃႈ မီးပီႈၼွင်ႉၼႆသေ ဢဝ်ၶႃႈႁဝ်းသႂ်ႇၶဝ်ႈပႆၼႂ်းသိုၵ်းထႃႇဝရႃႉႁိုဝ် သိုၵ်းတေႃႇသူႈဢမ်ႇမီးဝၼ်းပေႃး ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈတေၸင်းၶႃႈႁဝ်း ၶႃႈႁဝ်းၵေႃႈတိုၼ်းၸင်းၶဝ် မဵဝ်းဢၼ်ပိူၼ်ႈဝႃႈ ပိူၼ်ႈယၵ်ႉႁဝ်းဢိတ်းၼိုင်ႈ ယႃႇႁႂ်ႈမၼ်းၸမ်ႉတီႈၼင် ႁႂ်ႈမၼ်းၸမ်ႉဝႆႉတၢင်းၼႂ်းၼၼ်ႉတႄႉ တေလီယူႇၼႆ ၶႃႈႁဝ်းယဵၼ်ႉၸႂ်ယူႇၵႂႃႇၸိူင်ႉၼႆ။ လွၵ်းလၢႆးပၢႆးဝူၼ်ႉ ၸဝ်ႈၸႄႈဝဵင်း ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉၵူၺ်း ၵႂႃႇထိုင်တီႈလႂ် ၵႃႈၶႂ်ႈလႆႈလုၵ်ႈယိင်းၼၢင်းသၢဝ်ၽႂ် တိုၼ်းဢႃးထမ်ႇမတဵၵ်းတဵင်ဢဝ် ၵမ်းလိုၼ်းသုတ်းမႃး ဢဝ်ငိုၼ်းယွၵ်ႇ ဢဝ်ငိုၼ်းၽတ်ႉႁူဝ်ပေႃႈႁူဝ်မႄႈမၼ်း ဢဝ်ငိုၼ်းၽတ်ႉ ၼၢင်းယိင်းၵေႃႉဢၼ်ၶဝ်ဢဝ်ၼၼ်ႉသေ ၼၢင်းယိင်းၵေႃႉဢၼ်ၶဝ်ဢဝ်ၼၼ်ႉၵေႃႈ ၵိူဝ်းလႆႈၸႂ်ႉငိုၼ်း ၸိူဝ်းလႆႈၸၢႆႇငိုၼ်းလိူင်ႇၼႆသေ လႆႈပဵၼ်ၸႂ်ၶဝ်ၵႂႃႇၵေႃႈ မီးတင်းၼမ်ၶႃႈဢေႃႈ။ လွင်ႈၼႆႉပဵၼ်လွင်ႈတႄႉတင်းမူတ်းၶႃႈ ဢမ်ႇၸႂ်ႈဝႃႈသႂ်ႇႁၢႆႉၸုမ်းႁဝ်းၶိုၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈၶႂ်ႈႁၼ်တႄႉ ၵဝ်ၶႃႈၶႂ်ႈႁၼ်ၵူၼ်းမိူင်းႁပ်ႉတွၼ်ႈ ပေႃးႁၼ်ႁဝ်းၶႃႈၶဝ်ႈဝၢၼ်ႈမႃးပေႃးၼႆၸိုင် ႁႂ်ႈၵူၼ်းမိူင်းပေႃးယုမ်ႉၶူဝ်လႄႈ မီးတၢင်းမူၼ်ႈသိူဝ်း။ ဢမ်ႇၸႂ်ႈဝႃႈ ႁၼ်ႁဝ်းၶဝ်ႈဝၢၼ်ႈမႃးယဝ်ႉ လႅၼ်ႈၶဝ်ႈႁိူၼ်း ပိၵ်ႉၽၵ်းတူႁူးႁိူၼ်းသေ ၼႃႈပေႃးဝီႁွင်ႉႁႆႈယူႇၸိူင်ႉၼၼ် ၵဝ်ၶႃႈဢမ်ႇၶႂ်ႈႁၼ်။ ဝၼ်းတၢင်းၼႃႈ သင်ဝႃႈမီးၶၢဝ်ႇလွင်ႈလႂ် ၶႃႈႁဝ်းတေတႅမ်ႈတၢင်ႇႁေသူင်ႇပၼ်ပီႈၸၢႆးဝၼ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်။ ၵူၺ်းၵႃႈလွင်ႈၼႆႉတႄႉ ႁႃးၶႃႈ ဢၼ်ၵဝ်ၶႃႈ လႆႈတႅမ်ႈတၢင်ႇသူင်ႇပၼ်ၸၢႆးဝၼ်းၼႆႉ ယႃႇပေဢဝ်ၼႃႈၽဵတ်ႉၵဝ်ၶႃႈ သူင်ႇပၼ်လႃးလႃးၼႆၶႃႈၼေႃႈ။ ယိၼ်းၸူမ်း ဢၼ်ၼႆႉပွင်ႇၸႂ်ယူႇၶႃႈ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ဝႃႈသိုၵ်းတႆးႁဝ်းၶႃႈၽွမ်ႉၵၼ် ဢၼ်ဝႃႈသိုၵ်းတႆးႁဝ်းၶႃႈၽွမ်ႉၵၼ် ဢၼ်ဝႃႈၼၼ်ႉႁဵတ်းသင်လႄႈ တိုၵ်ႉၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းယူႇၸိူင်ႉၼႆၶႃႈလႃႇဢေႈ။ ဢၼ်ၼႆႉၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈၶႃႈ ဝႃႈၸုမ်းဢၼ်တီႈဝႃႈ ႁဝ်းၽွမ်ႉၵၼ်ယဝ်ႉၼႃႇ ပိူၼ်ႈၽွမ်ႉၵၼ်ႁဵတ်းယဝ်ႉၼႃႇ ၵူၺ်းၵႃႈႁဵတ်းသင်လႄႈ လွင်ႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ဢမ်ႇႁဵတ်းယိူင်ႈၵၼ်ၶႃႈလႃႇဢေႈ။ ပေႃးၵဝ်ၶႃႈထၢမ်ၵႂႃႇၸိူင်ႉၼႆ သူၸဝ်ႈၵေႃႈသမ်ႉတေဢမ်ႇတွပ်ႇၵဝ်ၶႃႈလႆႈ။ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆ သူၸဝ်ႈၵေႃႈသမ်ႉတေဝႃႈ ဢၢႆႈၼႆႉ ပေႉၸင်းၶူဝ်းၶဵဝ်ႁဝ်းၶႃႈဢေႈၼႆ။ ဢမ်ႇၸႂ်ႈၸင်းၶႃႈ ဢမ်ႇၸႂ်ႈၵူႈၵေႃႉၶႃႈ။ ဢၼ်တီႈသူင်ႇၶၢဝ်ႇမႃးပၼ်ၶႃႈၸၢႆးဝၼ်း လွင်ႈၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈၵူၼ်းမိူင်း ပဵၼ်သိုၵ်းၶူဝ်းၶဵဝ်ၶႃႈဢေႃႈ။ မၼ်းၵေႃႈၼုင်ႈၶူဝ်းသုၵ်းမိူၼ်သူၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ပိူၼ်ႈပေႃႉၼင်ႁဝ်းပေႃးပွင်ဢွၵ်ႇၼမ်ႉ ၵူၺ်းၵႃႈတၢင်းၼႂ်းၼၼ်ႉ ႁႂ်ႈမၼ်းလီလီၼိမ်ၼိမ်သဝ်းသဝ်းႁေ ၸင်ႇတေယူႇလႆႈၵႂႃႇၶႃႈၼႃႇ။ ပေႃးဢမ်ႇႁဵတ်းၸိူင်ႉၼၼ် တႃႇတေဢဝ်ၶၢဝ်ႇၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ၽၵ်းၵႃႇၵူၼ်းမိူင်း ဢမ်ႇႁူႉၸၵ်း ဢမ်ႇယၢမ်ႈႁၼ်ၼႃႈ ၶဝ်ႈၵႂႃႇယဝ်ႉ တႃႇတေလွတ်ႈဢွၵ်ႇမႃးၶိုၼ်း ၸွင်ႇမီးၶႃႈ ဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈၵဝ်ၶႃႈ ၶႂ်ႈသႂ်ႇႁၢႆႉပၢႆသီယုင်ႇၵဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းလူဝ်ႇႁဵတ်းၼၼ်ႉ မီးၶႅင်ႈတင်းၼမ်ၶႃႈ ဢၼ်ပဵၼ်တပ်ႉသိုၵ်းႁဝ်းၶႃႈ ဢၼ်ပဵၼ်တပ်ႉသိုၵ်းႁဝ်းၶႃႈၼႃႇ လူဝ်ႇလႆႈႁဵတ်းထႅင်ႈတင်းၼမ်ၶႃႈ။ မိူဝ်ႈလဵဝ်ၼႆႉ သိုၵ်းၸၢဝ်းၶိူဝ်းပိူၼ်ႈဢဵၼ်ႁႅင်းယႂ်ႇမႃး ပိူၼ်ႈဢမ်ႇသၢင်ႈၵိၼ်ႁဝ်း ၵူၺ်းၵႃႈႁဝ်းသမ်ႉၶိုၼ်းမႃးပေႉ ၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၵတ်ႉၶႅၼ်ႇၼႃႇယဝ်ႉၶႃႈၼႄႇ။ လႆႈပူၼ်ႉလူၼ်ႉလိူဝ် ဢၼ်တီႈမုင်ႈမွင်းဝႆႉၼၼ်ႉၼႆႉၶႃႈၼႄႇ။ ဢၼ်ၼႆႉ ၶိုၼ်းတွပ်ႇပၼ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်ဝူၼ်ႉပွတ်း ဝူၼ်ႉၵႅပ်ႈၵေႃႈ ဢမ်ႇပဵၼ်သင်။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈႁဵတ်းမႃး တႄႇဢဝ်ႁူဝ်မိူင်းတၢင်းႁွင်ႇ လူင်းမႃးထိုင် မိူင်းတႆးပွတ်းၸၢၼ်းၼႆႉ သူၸဝ်ႈႁဵတ်းသင်လီပၼ်တႃႇၵူၼ်းမိူင်း ၶိုၼ်းတွပ်ႇပၼ်ၵေႃႈလႆႈၶႃႈ။ ၸႃႉဢၼ်ယူႇၼႂ်းမိူင်းတႆးပွတ်းႁွင်ႇ ဢၼ်သိုၵ်းဝႃႉ UWSA ၶဝ်လၢတ်ႈဢွၵ်ႇမႃးဝႃႈ မိူဝ်ႈသိုၵ်းၵူဝ်းၵၢင်ႉ ထူဝ်းသိုၵ်းပၢင်တိုၵ်းၵူဝ် သိုၵ်းၵူဝ်းၵၢင်ႉ ထိုင်တၢင်ႉယၢၼ်းၼႆသေ ၸင်ႇလႆႈႁွင်ႉဢဝ်သိုၵ်းဝႃႉ ၸုမ်း 171 ဢွၵ်ႇမိူဝ်းႁႄႉၵင်ႈ တီႈၼႂ်းၸႄႈဝဵင်းမိူင်းယႆ။ ၵမ်းလိုၼ်းသုတ်းမႃး ၶူဝ်းၶဵဝ်ဢဝ်ၼႃႈတိူဝ်ႉဝႃႈ ႁဝ်းယိုတ်းသိမ်းဢဝ်လႆႈၸႄႈဝဵင်းမိူင်းယႆယဝ်ႉၼႆ ၵမ်းလိုၼ်းသုတ်းမႃး ပဵၼ်ဝႃႉဢုပ်ႉပိူင်ႇၵႂႃႇတင်းပိုၵ်း။ လႅၼ်ၵေႃႈ ႁႂ်ႈမၼ်းလႅၼ်ထိုင်တီႈၶႃႈႁႃႉ။ ဢမ်ႇၼၼ်ၵေႃႈ တေၵူတ်ႉၵေႃႈ ႁႂ်ႈမၼ်းၵူတ်ႉထိုင်တီႈၶႃႈႁႃႉ။ ဢမ်ႇၼၼ် တေသူတ်ႉႁႂ်ႈမၼ်းလႆႈပႃးတူၼ်ႈပႃးငဝ်ႈပႃးႁၢၵ်ႈမၼ်းမူတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႃႈႁဝ်းၶႂ်ႈထၢမ်ဢေႃႈ။ ပေႃးဝႃႈၶႃႈႁဝ်းထၢမ်ၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈၸၢႆးဝၼ်းထႅင်ႈၶႃႈၼေႃႈ။ ယႃႇပေၽိတ်းၸႂ်ၶႃႈ။ လွင်ႈပိူင်ပဵၼ်ၸိူဝ်းၼႆႉၼၼ်ႉ ဢမ်ႇၸႂ်ႈဝႃႈ ၵူၼ်းမိူင်းၸင်းသူၸဝ်ႈ၊ ၵူၺ်းၵႃႈ သူၸဝ်ႈၶိုၼ်းႁဵတ်းႁႂ်ႈ ၵူၼ်းမိူင်းၸင်းသူ ဢမ်ႇၼႃႇလူဝ်ႇသူ ဢမ်ႇၶႂ်ႈႁၼ်ၼႃႈသူ ၵႃႈၼၼ်ႉၵူၺ်း။ ဢမ်ႇၸႂ်ႈၵူၼ်းမိူင်းဢမ်ႇႁပ်ႉတွၼ်ႈ ႁပ်ႉတွၼ်ႈၼေႃႈ။ ၵူၺ်းၵႃႈ ၵူၼ်းမိူင်းႁပ်ႉတွၼ်ႈ ဢွႆႇၶၢဝ်ႇသူယဝ်ႉ သမ်ႉၶိုၼ်းၶုပ်းၵူၼ်းမိူင်း ၽႂ်တေၶႂ်ႈဢွႆႇၶႃႈ။ ဢမ်ႇၸႂ်ႈၵူၼ်းမိူင်းၵႂႃႇယွၼ်းၵိၼ်ၶဝ်ႈသူၸဝ်ႈၶႃႈလူး။ ဢမ်ႇၸႂ်ႈၵူၼ်းမိူင်းၵႂႃႇယွၼ်းဢဝ်လုၵ်ႈသူလၢင်းသူ မႃးႁဵတ်းၵၢၼ်လဵင်ႉၵူၼ်းမိူင်းၶႃႈလူး။ ၼႂ်းဝၼ်းမိူဝ်ႈၼႆႉ လီပွင်ႇၸႂ်တီႈၼႆႈၶႃႈဢေႃႈ။ ဢၼ်ပိူၼ်ႈပႂ်ႉႁၢမ်းႁဝ်း ဢၼ်ပိူၼ်ႈပႂ်ႉတွၵ်ႇႁဝ်းယူႇၼၼ်ႉ ဢၼ်ပိူၼ်ႈပႂ်ႉႁၢမ်းႁဝ်း ပိူၼ်ႈပႂ်ႉတွၵ်ႇႁဝ်းယူႇၼၼ်ႉ မီးဝႆႉတင်းၼမ်။ ႁဵတ်းသင်လႄႈ ၼႂ်းမုၵ်ႉၸုမ်းသူၼၼ်ႉ ဢမ်ႇပွင်ႇၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး ဢမ်ႇႁဵတ်းႁႂ်ႈ ႁဵတ်းႁႂ်ႈၵူၼ်းမိူင်း ဢမ်ႇယုမ်ႇယမ်ၼိူဝ်သူမႃး ၵေႃႈၶၢဝ်းၵႆ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၸင်းလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸွမ်းၼင်ႇ ဢၼ်တီႈၶဝ်လႆႈႁဵတ်းလႆႈသၢင်ႈ။ လႆႈႁဵတ်းလႆႈသၢင်ႈ လႆႈယၢင်ႈၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈတၢင်းဢၼ် ယၢပ်ႇၽိုတ်ႇၵိၼ်းၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ ၸႃႉၶဝ်သမ်ႉဝႃႈ ႁဝ်းဢမ်ႇလႆႈမိူၵ်ႈ ႁဝ်းဢမ်ႇလႆႈလိူင်ႈ ႁဝ်းႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းဢိူဝ်ႈ ၼႆသေ ၸႂ်ၵူတ်ႉ ၸႂ်ငေႃး ၸႂ်ပႅတ်ႈလၢႆ ၸႃႉၵႂႃႇၸိူဝ်းၼႆႉ ႁဵတ်းသင်ပေႉၼမ်လႃႇဢေႈ။ ၶႃႈႁဝ်းၶႂ်ႈထၢမ်ဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလီႁဵတ်း ႁဵတ်းသင်သူၸဝ်ႈဢမ်ႇႁဵတ်း၊ ဢၼ်သူၸဝ်ႈဢမ်ႇလီႁဵတ်း ႁဵတ်းသင်ပေႉၶတ်းၸႂ်ၶႃႈ။ ဢၼ်ၼႆႉၶႃႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်လွင်ႈသင်လၢႆလၢႆၶႃႈ။ ပိူင်ပဵၼ်ၸိူဝ်းၼႆႉ မၼ်းပိူင်ပဵၼ်ဢၼ်လႂ်တႄႉတႄႉ ၶႃႈႁဝ်းဢမ်ႇပွင်ႇၸႂ်။ ၵွပ်ႈပိူဝ်ႈဢၼ်ၶႃႈႁဝ်းဢမ်ႇပွင်ႇၸႂ် ၶႃႈႁဝ်းထၢမ်ၵႂႃႇၵေႃႈ သူၸဝ်ႈၵေႃႈဢမ်ႇတွပ်ႇလႆႈ။ ၵွပ်ႈပိူဝ်ႈၵၢၼ်ဢၼ်တွပ်ႇလႆႈ သမ်ႉဢမ်ႇမီး လွင်ႈတၢင်းဢၼ်သိုဝ်ႈယူဝ်း။ ၵွပ်ႈပိူဝ်ႈဝႃႈ ၵူၼ်းႁဵတ်းၵၢၼ်ဝႅၵ်ႇပွင်ၼႆႉ တေလႆႈလွၵ်ႇငိုတ်ႈၵူၼ်းမိူင်းၵူၺ်းၶႃႈၼႄႇ။ တေလႆႈဢဝ်လွင်ႈတၢင်းႁၢႆႉၵႅၵ်ႇပႅတ်ႈလၢႆၼၼ်ႉ မႃးလူင်းတီႈၵူၼ်းမိူင်းၵူၺ်းၶႃႈၼႄႇ။ ၸုမ်းမၢၼ်ႈ ၸုမ်းၽူႈမိူၵ်ႈမႆႈ တဵမ်ၵႂႃႇသဵင်ႈၵူႈတီႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇ၊ ၵူၺ်းၵႃႈဢမ်ႇႁဵတ်း ဢမ်ႇတိုၵ်း ဢမ်ႇယိုဝ်း၊ ၵူၺ်းၵႃႈသမ်ႉမႃးပေႉၵိၼ်ၵူၼ်းမိူင်း ၵမ်ႉၺွပ်းဢဝ်ၵူၼ်းမိူင်း။ ဝႃႈလႃႈၵေႃႈ ႁဵတ်းလုၵ်ႈၼွင်ႉၸုမ်းၵျႃႉၽႅၼ်ႉ ႁၼ်လႄႈမၼ်းလႆႈငိုၼ်းလီလႄႈ ၸင်ႇလႆႈၶတ်းၸႂ်ႁေ ႁဵတ်းႁႂ်ႈမၼ်းပေႃးၵုမ်ႇထူၼ်ႈ တႃႇတေလဵင်ႉၼႃႈႁိူၼ်းတႃယေး လဵင်ႉပႃးလုၵ်ႈပႃးမေးသူၸဝ်ႈ၊ တႃႇတေလွၵ်ႇၸႂ်ႉလုၵ်ႈၼွင်ႉတပႄး ဢၼ်ၵိၼ်ယႃႈ ဢၼ်သူႇယႃႈမႃႉ ယႃႈမဝ်းၵမ် ဢမ်ႇၸၢင်ႈပႅတ်ႈလႆႈၼၼ်ႉၶႃႈႁႃႉတေႃႈ။ ဢၼ်ၼႆႉၶႃႈဢေႃႈ။ ပေႃးဝႃႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်ၵႂႃႇၸိူင်ႉႁိုဝ်ၵေႃႈ သူၸဝ်ႈၶိုၼ်း တွပ်ႇလၢတ်ႈပၼ်ၵူၼ်းမိူင်းၽွင်ႈၶႃႈၼႃႈ။ ယႃႇပေဝႃႈဢဝ်လွင်ႈတၢင်းဝႃႈ ၺွပ်းၽႅတ်ႈယႃႈဢိူဝ်ႈ ၸိူင်ႉၼၼ်ၸိူင်ႉၼႆ ယႃႇပေလၢတ်ႈၶႃႈၼႃႈ။ ပိူၼ်ႈၸွမ်း တူၺ်းႁဝ်းၵူႈၶိင်ႇၵူႈၶၢဝ်းၶႃႈ။ မၼ်းၽိတ်းမႃးယဝ်ႉ တေႁႂ်ႈမၼ်းၽိတ်းၵႂႃႇတိၵ်းတိၵ်းၶႃႈႁႃႉတေႃႈ။ ဢမ်ႇမီးၵၢၼ်လူတ်းယွမ်းၵႄႈၶႆ ၼႂ်းတူဝ်ၸဝ်ႈၵဝ်ႇ ဢၼ်ယၢမ်ႈႁဵတ်းၽိတ်းမႃးၼၼ်ႉယဝ်ႉၶႃႈၼႄႇ။ တေဢဝ်ၸိုဝ်ႈသဵင်ဢၼ်ၼဝ်ႈၼဝ်ႈၼၼ်ႉ ၵႂႃႇၸွမ်းတေႃႇပေႃးတၢႆၶႃႈၼႄႇ ၼႆ ၶႂ်ႈထၢမ်ၶႃႈဢေႃႈ။ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းတႄႉ ၶႃႈႁဝ်းဢမ်ႇပေႃးႁူႉ၊ ၵူၺ်းၵႃႈ ဢၼ်ၶႃႈႁဝ်းႁူႉတႄႉ ပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်တႆးႁဝ်းၶႃႈၼႆႉ ပေႃးလီၸဵပ်းၸႂ်ယဝ်ႉ။ ၵူၺ်းၵႃႈ သူၸဝ်ႈသမ်ႉ ဢမ်ႇၽိတ်းၸႂ် ဢမ်ႇၸဵပ်းၸႂ် ယွၼ်ႉပိူၼ်ႈမႃးမိူၵ်ႈတေႃႇႁဝ်း။ ႁဝ်းၼင်ႇၵၼ်သမ်ႉ ၶိုၼ်းပေႉၵိၼ်ၵၼ် လူလၢႆၵၼ် ႁဵတ်းၼႆယူႇတိၵ်းတိၵ်းၼၼ်ႉ တႃႇတေပူၼ်ႉဢွၵ်ႇလွတ်ႈ တႂ်ႈၶီႈၶႃႈလူင်ၼႆႉ သူၸဝ်ႈဝူၼ်ႉလႆႈၸိူင်ႉႁိုဝ်ၶႃႈ။ သူၸဝ်ႈဝူၼ်ႉလႆႈၸိူင်ႉႁိုဝ်ၶႃႈ ၼႃႇ။ ဢၼ်ၼႆႉၵေႃႈ မိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ်။ ဢၼ်ဝႃႈၼႃႈတီႈမိူင်းတႆးပွတ်းႁွင်ႇ တေဢဝ်ႁူမ်ႇလူမ်ႈပၼ် ႁႂ်ႈမၼ်းပေႃးၶႅမ်ႉလႅပ်ႈၵႂႃႇၵူႈတီႈ။ ယႃႇဝႃႈမိူင်းတႆးပွတ်းႁွင်ႇ တၢင်ႉယၢၼ်းၵူၺ်းၵေႃႈ ဢဝ်ႁူမ်ႇလူမ်ႈပေႃးဢမ်ႇလႆႈယဝ်ႉ။ တေႁဵတ်းႁိုဝ်ၶႃႈၼၼ်ႉ၊ တေလႆႈပိၼ်ႇပႆလႅၵ်ႈလၢႆႈၸိူင်ႉႁိုဝ်ၶႃႈၼၼ်ႉ။ ပၢႆးဝူၼ်ႉလွၵ်းလၢႆး ဢၼ်ပႅတ်ႈလၢႆၼၼ်ႉ တေဢမ်ႇဢဝ်ဢွၵ်ႇဢွၵ်းဢေႃၼႄႇ၊ တေဢမ်ႇဢဝ်ဢွၵ်ႇၼႂ်းၵွၵ်းႁူဝ်ၶႃႈၼႄႇ။ ႁႃႉ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပိူၼ်ႈတေၶႂ်ႈဢဝ်ၽႅၼ်ႇလိၼ်ႁဝ်းၶႃႈ မိူင်းတႆးပွတ်းႁွင်ႇၼၼ်ႉ ၶႂ်ႈလႆႈ ပိူၼ်ႈတေႁိမ်ဢဝ်တႄႉတႄႉ ၼႂ်းဝၼ်းမိူဝ်ႈၼႆႉ ႁႃႉ ပိူၼ်ႈတေဢဝ်တႄႉတႄႉ။ ၵူၺ်းၵႃႈ ႁဵတ်းသင်လႃႇ မိူင်းတႆးပွတ်းၸၢၼ်းၼႆႉၵေႃႈ တေဢၢၼ်းဢၢပ်ႈပၼ်ပိူၼ်ႈဢဝ်ၼႄႇ။ ဢမ်ႇမီးတီႈယူႇၶႃႈယဝ်ႉ ၸဝ်ႈၶဝ် ပေႃးတေႁဵတ်းၸိူင်ႉၼႆတိၵ်းတိၵ်း ႁႃႉ ဢမ်ႇမီးတီႈယူၶႃႈယဝ်ႉ။ ဝႃႈလႃႈၵေႃႈ တီႈယူႇၸဝ်ႈၶဝ်ၶႃႈလူး တေပႆယူႇၼႂ်းႁိူၼ်းမႆႉပႅၼ်ႈသီႇၽႅၼ်ႇၼၼ်ႉၵူၺ်းၶႃႈၼႄႇ။ ႁႃႉ ႁိူၼ်းမႆႉပႅၼ်ႈသီႇၽႅၼ်ႇၼၼ်ႉၼႃႇ သူၸဝ်ႈပႆယူႇတီႈၼၼ်ႈၵူၺ်းၶႃႈၼႄႇ။ ႁႃႉ ဢၼ်ၼႆႉၶႃႈဢေႃႈ လီလႆႈဝူၼ်ႉ။ သူၸဝ်ႈတၢႆၵႂႃႇ ဢဝ်လုၵ်ႈလၢင်းၵၢင်တဝ်ႈ ၼေႃႇတႅၼ်းၶိူဝ်းႁဝ်း တေပေႃႇပွၵ်ႈပဵၼ်မႃး တေမီးၸိူဝ်ႉမီးၶိူဝ်းမိူၼ်ပိူၼ်ႈၼၼ်ႉ တွင်ႈယၢမ်ႈဝူၼ်ႉထိုင်ၵႃႈၼၼ်ႉၶႃႈ။ လုၵ်ႈလၢင်းၵၢင်တဝ်ႈသူမႃး ၵိူတ်ႇဢွၵ်ႇမႃး ယႂ်ႇမႃးၵႃႈသုင်မႃး သွၼ်ႁႂ်ႈမၼ်းၵႅၵ်ႉမိူၼ်သူၶႃႈတေႃႈ၊ သွၼ်ႁႂ်ႈမၼ်းပႅတ်ႈလၢႆ သွၼ်ႁႂ်ႈမၼ်းယႃႇမီးဢွၵ်းဢေႃမိူၼ်သူၸဝ်ႈၶႃႈတေႃႈ။ ဢၼ်ၼႆႉၶႃႈ ပေႃးတေၸႂ်ႉဢႃႇၼႃႇမၢၵ်ႇၵွင်ႈ ႁႂ်ႈပေႉၵိၼ်ၵၼ်ၵူၺ်းတႄႉ။ ပေႃးဝႃႈၶႃႈႁဝ်းလၢတ်ႈၼႆသိုဝ်ႈသိုဝ်ႈၼႃႇ ပေႃးဝႃႈၶူဝ်းၶဵဝ်တၢႆၼႆ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၶႂ်ႈႁႆႇၵွင်ႁႆႇမွင်းၶဝ် ၶႂ်ႈႁႆႇၵွင်ႁႆႇမွင်းၶႃႈ။ ႁဵတ်းသင်လႄႈ ပေႃးဝႃႈၶူဝ်းလၢႆးၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ပေႃးႁွင်ႉႁႆႈၵႂႃႇသဵင်ၼၼ်ႉ ၵဝ်ၶႃႈၶႂ်ႈထၢမ်ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈဢိတ်းဝႃႈ မၼ်းပဵၼ်ယွၼ်ႉသင်ၶႃႈ။ ပဵၼ်ယွၼ်ႉသူၸဝ်ႈလႅတ်းလႄႈ မိူင်းတႆးပွတ်းႁွင်ႇလႄႈ တေႃႇထိုင်ပွတ်းၸၢၼ်းၼႆႉ ဢၼ်တီႈသူၸဝ်ႈယူႇၼၼ်ႉ ဢမ်ႇမီးသိုၵ်းတၢင်ႇမူႇတၢင်ႇၸုမ်း ဢၼ်ဝႃႈၼၼ်ႉ တွပ်ႇပၼ်ၶႃႈဢိတ်းၶႃႈလူး။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈ။ ၸွမ်းငဝ်းလၢႆးပိူင်ပဵၼ်ၼၼ်ႉ သူၸဝ်ႈတွပ်ႇပၼ်ၵူၼ်းမိူင်းဢိတ်းၵေႃႈလႆႈၶႃႈၼႃႈ။ ဢၼ်ၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 4 လိူၼ် ပီ 2026 ဝၼ်းဢိတ်းၶႃႈၼေႃႈ။ ၶႄႇႁဵတ်းႁူဝ်ႉၵၢင်ႈလႅၼ်လိၼ် ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆးပွတ်းႁွင်ႇ ၼႂ်းပိုၼ်ႉတီႈၼႃႈလိၼ်ဝႃႉ လႄႈ ၵူဝ်းၵၢင်ႉ ၽွင်းငမ်းဝႆႉ။ ဝၼ်းထီႉ 29 4 လိူၼ် ပီ 2026 ၼေႃႇႁၢၼ် ၼႂ်းၸိုင်ႈတႆးပွတ်းႁွင်ႇၼႆႉ ၶႄႇပူၼ်ႉပႅၼ်ၼႃႈလိၼ် ဢၼ်မၵ်းတတ်းဝႆႉၼၼ်ႉသေ ၵေႃႇသၢင်ႈႁူဝ်ႉၵၢင်ႈလႅၼ်လိၼ် ႁူဝ်ႉၵၢင်ႈလႅၼ်လိၼ် ၼႂ်းပိုၼ်ႉတီႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ တပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉထႅင်ႈ ဝႃႈၼႆ။ ငဝ်းလၢႆးလွင်ႈဢၼ်ၶႄႇႁဵတ်းႁူဝ်ႉသေ ပူၼ်ႉပႅၼ်ၶဝ်ႈမႃး တၢင်းၼႂ်းၽင်ႇမိူင်းၸိုင်ႈတႆးၼႆႉ တေလႆႈႁၼ်တီႈၵဵတ်ႉလၢၼ်ႇၽၵ်းတူလႅၼ်လိၼ် ၸၢပ်ႇတီႈၶိၼ်သူၺ်ႇႁေႃႇ ပၢင်သၢႆး ၵျူဝ်ႇၵုတ်ႉ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉလႄႈ တီႈၵဵတ်ႉလၢၼ်ႇမၢၼ်ႈၶႃး ဝဵင်းၼမ်ႉတိုၵ်း ဢၼ်တပ်ႉသိုၵ်းဝႃႉ UWSA ၶဝ်ၵုမ်းၵမ်ဝႆႉၼၼ်ႉၼႆယဝ်ႉ။ တီႈဝဵင်းၶိၼ်သူၺ်ႇႁေႃႇၼၼ်ႉ မိူင်းၶႄႇၶႂၢၵ်ႈ ၵဵတ်ႉလၢၼ်ႇၽၵ်းတူလႅၼ်လိၼ် မႂ်ႇထႅင်ႈသေ ၸွမ်းႁူဝ်ႉမႂ်ႇ ပူၼ်ႉပႅၼ်ၶဝ်ႈမႃးၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းၶိၼ်သူၺ်ႇႁေႃႇ ၵေႃႉၼိုင်ႈလၢတ်ႈၼႄဝႃႈ လႆႈႁၼ်ၵဵတ်ႉလၢၼ်ႇမႂ်ႇ ပၵ်းတူမႂ်ႇ ႁူဝ်ႉဢုတ်ႇမႂ်ႇ သၢၼ်ႇသၢင်ႈလူင်လၢင်ဝႆႉ။ မိူဝ်ႈဢွၼ်တၢင်း ၽတ်းတူလႅၼ်လိၼ်ၶႄႇၼႆႉ မီးၽၢႆႇတူၵ်းၵူၺ်းၵႃႈ ယၢမ်းလဵဝ်တႄႉ ၶၢႆႉမႃးမီးၽၢႆႇဢွၵ်ႇယဝ်ႉ။ မိူဝ်ႈၶႄႇႁဵတ်းႁူဝ်ႉမႂ်ႇယဝ်ႉၼၼ်ႉ ႁိူၼ်းမွၵ်ႈသၢမ်လင်ၵေႃႈ ပေႃးၶဝ်ႈၵႂႃႇ မီးၽၢႆႇၶႄႇယဝ်ႉၼႆ မီးၽၢႆႇၶႄႇယဝ်ႉ ၼႆတႄႉ မိူၼ်တင်းဝႃႈ ၶဝ်လႆႈၸႂ်ၵၼ်သေ ႁဵတ်းမႃးၸိူင်ႉၼႆယဝ်ႉယူဝ်ႉထၢင်ႇ။ မိူဝ်ႈၶႄႇၶဝ်ႁဵတ်းႁူဝ်ႉၽႃဢုတ်ႇ ဢၼ်သုင်ယူႇၼၼ်ႉ ၵႃးၶုတ်းလိၼ် ၵႃးထူဝ်းလိၼ် ႁဵတ်းၵၢၼ်ၵေႃႇသၢင်ႈၶဝ်ၵေႃႈ ၶဝ်ႈဢွၵ်ႇၵႂႃႇမႃး ၽၢႆႇပုၼ်ႉၽၢႆႇၼႆႉယူႇ ဝႃႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ SSPP မိုၼ်းတႃဢိတ်းၶႃႈလႄႈ။ ၼိူဝ်ႁူဝ်သူၼၼ်ႉ ပေႃးၶူၼ်ႁူဝ်သူၼမ်ၵေႃႈ ထႃဢွၵ်ႇပႅတ်ႈႁေ ႁူဝ်သူတေလႆႈဝဝ်ဢိတ်းၼိုင်ႈၶႃႈၼေႃႈ။ မိူင်းတႆးဢၼ်ဝႃႈၼႆႉ မၼ်းဢမ်ႇဝႆႉပၼ်သူၶၢႆၵိၼ်၊ မၼ်းဢမ်ႇဝႆႉပၼ်ၵူၼ်းငိူဝ်ႈၸိူင်ႉသူယူႇၶႃႈၼႃႈ။ ၶႃႈႁဝ်းတေလၢတ်ႈၼႄႁေ ဢၼ်ပဵၼ်ၼေႃႇတႅၼ်းၶိူဝ်းၶႃႈ ဢၼ်တေယႂ်ႇမႃးၵႃႈသုင်ၶိုၼ်ႈမႃးၼၼ်ႉ ၶဝ်ၵေႃႈတေဢမ်ႇၶႂ်ႈငိူဝ်ႈမိူၼ်သူၸဝ်ႈ။ ၶဝ်ၵေႃႈၶတ်းၸႂ် သွၼ်လိၵ်ႈလၢႆးပၢႆးပိင်ႇၺႃႇ။ ၵူၼ်းလႅတ်းၵူၼ်းသႅဝ်း ၼႂ်းမုၵ်ႉၸုမ်း SSPP ၵေႃႈမီးတင်းၼမ်ၶႃႈ။ ၵႂၢမ်းမၢၼ်ႈလႅဝ်လႅတ်း ၵႂၢမ်းၶႄႇလႅဝ်လႅတ်း ၵႂၢမ်းဝႃႉ ၵႂၢမ်းၵိၼ်တမွတ်ႇၵေႃႈ ၼမ်တႄႉတႄႉဝႃႈဝႃႈ။ ႁဵတ်းသင်လႄႈ ပၢႆးဝူၼ်ႉဢၼ်ၸၼ်ႉတႅမ်ႇသူၸဝ်ႈၼၼ်ႉ ဢမ်ႇပူတ်းလူင်းလႆႈယဝ်ႉၶႃႈၼႄႇ။ ဝႃႈလႃႈၵေႃႈ ပိူၼ်ႈဢဝ်လွင်ႈၸၼ်ႉတႅမ်ႇၼၼ်ႉ ႁွႆႈၶေႃးသူ မိူၼ်ၸိူင်ႉၼင်ႇ မၢၵ်ႇႁိၼ်လုၵ်ႈယႂ်ႇယႂ်ႇၼၼ်ႉ ၵွင်ႉၶေႃးသူဝႆႉလႄႈ တႃႇတေၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ဢမ်ႇပဵၼ်လႆႈယဝ်ႉၶႃႈႁႃႉ ၸဝ်ႈႁဝ်းၶဝ်။ လီယုၵ်ႉယွင်ႈၼမ်ႉၸႂ်ၸဝ်ႈႁဝ်းၶဝ် ဢၼ်ၸၼ်ႉတႅမ်ႇဢမ်ႇမေႃသုင်ၶိုၼ်ႈၼႆႉၶႃႈဢေႃႈ။ ဢၼ်ၶႃႈႁဝ်းလီဢၢမ်းတႄႉတႄႉၵေႃႈ ပဵၼ်လွင်ႈတၢင်းမိူၵ်ႈ ႁဵတ်းတိုၵ်းတေႃႇၵူၼ်းမိူင်းၸၢဝ်းၶိူဝ်းတႆးႁဝ်း။ လိူဝ်သေၼၼ်ႉ သူၸဝ်ႈဢမ်ႇႁတ်းႁဵတ်းတေႃႇၽႂ်။ ဢၼ်ၼႆႉ ပဵၼ်ဝႆႉၼႂ်းငဝ်းလၢႆးပိူင်ပဵၼ် ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၸွင်ႇပွင်ႇၸႂ်ၶႃႈ။ ၼႃႈ ထွမ်ႇတူၺ်းၶႃႈ။ ၵၢၼ်ၶၢဝ်ႇၵၢၼ်ငၢဝ်းဢၼ်ဝႃႈၼႆႉ မၼ်းပဵၼ်ၵၢၼ်ပိုတ်ႇၽုၺ်ႇႁူ ပိုတ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း။ မၼ်းပဵၼ်ၸိူင်ႉႁိုဝ်ၶႃႈ ၵမ်ႈၽွင်ႈဢႃႈ ထၢမ်မႃးဝႃႈ ႁဵတ်းသင်ၶၢဝ်ႇၼွၵ်ႈမိူင်းဢမ်ႇလၢတ်ႈႁေ ပွၵ်ႈလႃႇ ၸၢႆးဝၼ်း။ ၵဝ်ၶႃႈဢမ်ႇယူႇၼွၵ်ႈမိူင်း၊ ၵဝ်ၶႃႈပဵၼ်ၵူၼ်းၼႂ်းမိူင်းတႆးလႄႈ ၵဝ်ၶႃႈလၢတ်ႈလွင်ႈဢၼ်ပိူၼ်ႈၶီႇၼဵၵ်းတဵၵ်းတဵင်လႄႈ တေဢဝ်ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ ပဵၼ်ၶွင်ပိူၼ်ႈၵႂႃႇၼၼ်ႉၵူၺ်း။ ၵဝ်ၶႃႈဢမ်ႇႁူႉဢမ်ႇၸႂ်ႈၵၢၼ်ၼွၵ်ႈမိူင်း ပိူၼ်ႈပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ၸွမ်းတူၺ်းၵူႈဝၼ်း တူၺ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မိူင်းပိူၼ်ႈၵူႈဝၼ်း။ ၵူၺ်းၵႃႈ ပိူၼ်ႈဢမ်ႇမႃးထိုင်ႁဝ်း ႁဝ်းၼင်ႇၵၼ်သမ်ႉပေႉၵိၼ်ၵၼ်ၼႆႉ မၼ်းလီလႆႈလၢတ်ႈတႄႉတႄႉၶႃႈဢေႃႈ။ ၽူႈႁူႉႁၼ်တူဝ်ထူပ်းၵေႃႉၼိုင်ႈလၢတ်ႈၼႄဝႃႈ တီႈၽၵ်းတူလႅၼ်လိၼ် လၢၼ်ႇၼမ်ႉတိုၵ်းမၢၼ်ႈၶႃႈ ဢၼ်တပ်ႉသိုၵ်းဝႃႉ UWSA ၵုမ်းၵမ်ၼၼ်ႉၵေႃႈ မီးၵၢၼ်ၵေႃႇသၢင်ႈႁဵတ်းႁူဝ်ႉမႂ်ႇသုင်ပူၼ်ႉလိူဝ်ဢၼ်ၵဝ်ႇဝႆႉယူႇဝႃႈၼႆ။ သိုပ်ႇလၢတ်ႈဝႃႈ မိူဝ်ႈတိုၵ်ႉႁဵတ်းပပ်ႉတႃႇတေၶဝ်ႈမိူင်းၶႄႇ တီႈၼမ်ႉတိုၵ်း လႆႈႁၼ်ပတူလၢၼ်ႇၶဝ် ၶဝ်ႈမိူင်းၶႄႇၼၼ်ႉၵေႃႈ ၶၢႆႉပူၼ်ႉၶဝ်ႈမႃးမီးၽင်ႇၼႆႉယဝ်ႉ။ ႁူဝ်ႉမႂ်ႇၵေႃႈ ၶိုၼ်းႁဵတ်းၶိုၼ်းယဝ်ႉ။ မိူဝ်ႈဢွၼ်တၢင်းၼၼ်ႉ မႄႈၼမ်ႉၼၼ်ႉ ပဵၼ်ႁင်းၶေႃမၼ်းယူႇ။ တေႃႈလဵဝ် မႄႈၼမ်ႉၼၼ်ႉ ၶႄႇလွမ်ႉဢဝ် ပႃးၶဝ်ႈၵႂႃႇမီးတၢင်းၽင်ႇမိူင်းၶႄႇယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈဢၼ်ၶႄႇၵေႃႇသၢင်ႈႁူဝ်ႉမႂ်ႇ ဢၼ်ပူၼ်ႉပႅၼ်ၼႃႈလိၼ်ၸိုင်ႈတႆးပွတ်းႁွင်ႇ ယၢမ်းတေႃႈလဵဝ်ၼႆႉ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းဝႃႉ UWSA ၶဝ် သွင်ၸုမ်းဢမ်ႇပႆႇဢွၵ်ႇၶေႃႈပိုၼ်ၽၢဝ်ႇ လၢတ်ႈသင်ၸွမ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 29 4 လိူၼ် ပီ 2026။ ၶဝ်တေႁႂ်ႈလၢတ်ႈသင်ၶႃႈလႃႇ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်တီႈၶူဝ်းၶဵဝ်ၶဝ်ႁဵတ်းၼၼ်ႉ ၶဝ်ဢမ်ႇၸၢင်ႈဢွၵ်ႇငဝ်းလၢႆးသင်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်ႁဵတ်းၸွမ်းၶေႃႈၸီႉသင်ႇ သိုၵ်းၶႄႇတင်းပိုၵ်း။ ပေႃးဝႃႈၶဝ်ဢမ်ႇႁဵတ်းၸွမ်းၶေႃႈၸီႉသင်ႇ ၶႃႈႁဝ်းၶႂ်ႈလၢတ်ႈၼႄသိုဝ်ႈသိုဝ်ႈဝႃႈ သင်ဝႃႈၸဝ်ႈယွတ်ႈသိုၵ်း ယွမ်းႁပ်ႉပၢၵ်ႇ လူင်ပွင်ၸိုင်ႈၶႄႇ ပေႃးၼႆၸိုင် ၶဝ်ဢုပ်ႇတင်းလူင်ပွင်ၸိုင်ႈၶႄႇ ယႃႇပေဝႃႈၸုမ်းသိုၵ်းၸၢဝ်းၶိူဝ်းဢွၼ်ႇၶႃႈလႃႈ။ သိုၵ်းမၢၼ်ႈၵေႃႈ တိုၼ်းတေလႆႈထွႆဢွၵ်ႇမိူင်းတႆးၶဝ်။ ၵူၺ်းၵႃႈ ႁဵတ်းသင်လႄႈ ၸဝ်ႈယွတ်ႈသိုၵ်း ဢမ်ႇယွမ်းႁပ်ႉပၢၵ်ႇ ၼႂ်းမိူင်းၶႄႇ လႄႈ ဢမ်ႇၸွမ်းႁဵတ်းၸွမ်းၶေႃႈၸီႉသင်ႇၶႄႇလႄႈ ၶႄႇတိုၼ်းဢမ်ႇပၼ်ၸဝ်ႈယွတ်ႈသိုၵ်း မီးႁႅင်းတႃႇတေၶိုၼ်ႈယႂ်ႇလႆႈ။ တေလဵင်ႉဢၢႆႈၼၼ်ႉ တေလဵင်ႉဢၢႆႈၼႆႉ တေႁဵတ်းဢၢႆႈၼၼ်ႉ ၸီႉဢၢႆႈၼႆႉဢမ်ႇလႆႈ ၵေႃႈၸီႉဢၢႆႈၼၼ်ႉၼႆ။ မိူဝ်ႈလဵဝ်ၼႆႉ ဢၼ်ႁဵတ်းၸွမ်းၶေႃႈၸီႉသင်ႇ မိူင်းၶႄႇၼႆႉ မၢၼ်ႈ ဝႃႉ ၵူဝ်းၵၢင်ႉ။ ၵူၺ်းၵႃႈ SSPP သမ်ႉယွမ်းႁဵတ်းၶႃႈၸႂ်ႉလိပ်းဝႃႉလႄႈ သိုၵ်းမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ တေႁဵတ်းၸိူင်ႉႁိုဝ်ၶႃႈ။ ဢၼ်ၼႆႉ ဢၼ်ယွမ်းႁဵတ်းၶႃႈၸႂ်ႉပိူၼ်ႈယူႇၼႆႉ သမ်ႉပႃးတႆးငိူဝ်ႈႁဝ်းၶႃႈထႅင်ႈၸုမ်းၼိုင်ႈဢႃႈ။ ဢၼ်ၼႆႉ ၶႃႈတေဢဝ်လွင်ႈတၢင်းဢၼ်ၵတ်းယဵၼ်တီႈလႂ်မႃးၶႃႈ။ ဢၼ်ၼႆႉ ႁဝ်းၶႃႈတေဢဝ်လွၵ်းလၢႆးဢၼ်ဢုၼ်ႇၸႂ် တႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တီႈလႂ်မႃးၶႃႈ။ ပိူၼ်ႈဢဝ်မိူင်းႁဝ်းဢၼ်ဝႃႈၼၼ်ႉ တမ်ႉဢမ်ႇၵႂႃႇတိူဝ်ႉၼဵၼ်ၵူၼ်းၶဝ်ၶဝ် ၵိၼ်ၵျေႃႇလေႃႇၵေႃႈၵၼ် ပေႃးၶဝ်ၵိၼ်ယဝ်ႉမဝ်းယဝ်ႉၼႆၵေႃႈ ၼွၼ်းတၢႆၶဝ်ၶႃႈၼၼ်ႉၵူၺ်း။ ၶႃႈၶႂ်ႈဝႃႈၼႆဢႃႈ ၶႃႈတႄႉ ၽႅၼ်ႇလိၼ်ဢၼ်ဝႃႈၼႆႉ ႁဝ်းဢမ်ႇၸႂ်ႈဝႃႈႁဝ်းႁဵတ်းမႃးပၼ်ၼႃႇ။ ပၢၼ်ၸဝ်ႈၾႃႉ ပၢၼ်ပူႇမွၼ်ႇၼၢႆးယၢဝ်းၶဝ် ႁဵတ်းမႃးဝႆႉပၼ် ထိုင်မႃးပၢၼ်ႁဝ်းၼႆႉသမ်ႉ မီးၸုမ်းယိပ်းၵွင်ႈၵၢင်ႇႁေ ဢၢၼ်းၶၢႆၵိၼ်ပၼ်ပိူၼ်ႈ ဢဝ်ၵႂႃႇၵမ်းဢိတ်းၵမ်းဢိတ်းၼၼ်ႉ ၼေႃႇတႅၼ်းၶိူဝ်းႁဝ်းၶႃႈ မၼ်းတေႁၢႆၵႂႃႇ။ ဢၼ်ႁဝ်းပဵၼ်ၸၢဝ်းၶိူဝ်းယႂ်ႇ ၸၢဝ်းၶိူဝ်းၸဝ်ႈၾႃႉၼမ်သေပိူၼ်ႈ ႁဝ်းသမ်ႉတေတူၵ်းတႅမ်ႇသေပိူၼ်ႈၼႆ မီးသိုၵ်းၸုမ်းလႂ်ၶႃႈ ဢၼ်ဝူၼ်ႉဝႃႈ ငိူဝ်ႈသေပိူၼ်ႈၼၼ်ႉ ၶိုၼ်းတူၺ်းဢႅပ်ႇၸမ်ၽွင်ႈၶႃႈၼေႃႈ။ ဢၼ်ၼႆႉၶႃႈ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၶႂ်ႈပွင်ႉ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၶႂ်ႈလႃႇ။ တူၺ်းၼႂ်းဝဵင်းလႃႈသဵဝ်ႈၼႆႉၵူၺ်းၵေႃႈ ႁူႉၶႃႈ။ သိုၵ်းၶူဝ်းၶဵဝ်ႁဝ်း တမ်ႇမီးႁေၵေႃႉၶႃႈ မိူဝ်ႈလဵဝ်။ ၶႂ်ႈၶူဝ်ၼႃႇ လႃႈသဵဝ်ႈၼႆႉ ပဵၼ်ႁိုဝ်ၶႃႈလႃႇ။ ဝႃႉ ၵူဝ်းၵၢင်ႉ ပိူၼ်ႈမႅင်ႇၵၼ်ယူႇယဝ်ႉ။ သိုၵ်းမၢၼ်ႈၵေႃႈယူႇ ႁဵတ်းၼၼ်ၵေႃႈယဝ်ႉဢႃႈ။ ဢၼ်ပဵၼ်ယႂ်ႇၼႂ်းဝဵင်းလႃႈသဵဝ်ႈ မိူဝ်ႈလဵဝ်ပဵၼ်ဝႃႉ UWSA တွင်းႁူႉၼႄႇ။ မိူၼ်ၸိူင်ႉၼင်ႇ တီႈတၢင်ႉယၢၼ်း ပိူၼ်ႈမီးၶေႃႈၸီႉသင်ႇသင် သိုၵ်းၶူဝ်းၶဵဝ် SSPP သွင်ပႃႈ မီးလိၵ်ႈပိုၼ်ၽၢဝ်ႇဢွၵ်ႇမႃးၶႃႈၼႄႇ။ ၵမ်းၶႃႈၼႃႈ ၶႃႈႁဝ်းၶဝ်ႈၵႂႃႇတူၺ်းပၼ် ဢဝ်ထႅင်ႈယဝ်ႉ ၽႂ်ပႅတ်ႈလၢႆၸိူင်ႉၼႆတႄႉ မိူဝ်ႈၽုၵ်ႈၸင်ႇၵွႆႈမႃးတႅမ်ႈ ၵွႆႈမႃးတၢင်ႇပၼ်ထႅင်ႈၶႃႈၼႃႈ။ ဢၢႆႈငိူဝ်ႈၸုမ်းၼႆႉၶႃႈၼႃႈ။ ၶႃႈၶႂ်ႈဝႃႈၼႆ ၶႃႈၵေႃႈယဵၼ်ၶႂ်ႈလႆႈဢဝ်မႃး သွင် SSPP ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၶဝ် ပႃးတႅမ်ႈတၢင်ႇသၢၼ်ၶတ်း လွင်ႈဢၼ်သိုၵ်းဝႃႉၶဝ်ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ၼမ်ႉၶမ်းမဵဝ်းၼႄႇၼႆၶႃႈၼၼ်ႉ မဵဝ်းၼႄႇတူၺ်းၼႆႉၶႃႈၼေႃႈ။ ၽၢႆႇမၢၼ်ႈၶဝ်ၼၼ်ႉတႄႉ ၵူဝ်ပေႃႈမၼ်းႁၵ်ႉမၼ်း ၵူဝ်ပေႃႈဢွႆႇၶဝ်မၼ်း ၵူဝ်ပေႃႈဢဝ်သူၼ်ႈတိၼ်ၵႅတ်ႇၵွၵ်းႁူမၼ်းၼႃႇ။ ဢမ်ႇမီးၶႃႈၼႃႇ။ မီးၶႃႈ ဢမ်ႇမီးလွင်ႈလိၵ်ႈဢွၵ်ႇမႃးသၢၼ်ၶတ်း ဢမ်ႇမီးၶေႃႈၵႄႈတူဝ် ဢမ်ႇမီးၶေႃႈတူဝ်ႈတွပ်ႇသင်ၶႃႈ။ ဢၼ်တီႈသိုၵ်းဝႃႉ ႁႄႉႁၢမ်ႈၵူၼ်းမိူင်းတီႈတၢင်ႉယၢၼ်းၼၼ်ႉၶႃႈၼႃႇ။ ၸဝ်ႈၸႄႈဝဵင်းမၢႆ 1 ႁူဝ်ႁၢႆႁူဝ်ၵႂၢင်လႄႈၶႃႈ မူၵ်းတူင်ႇသိၼ်ႈဝႆႉယူႇၶႃႈၼႄႇ ဢွၵ်ႇမႃးလႄႈၶႃႈ။ ၵမ်းတူင်ႇသိၼ်ႈမႄႈၸဝ်ႈၼဝ်ႈၶႃႈၼၼ်ႉၼႃႇ ဢွၵ်ႇမႃးတေႃႇတူဝ်ႈဢိတ်းၶႃႈ ဢွၵ်ႇမႃးသၢၼ်ၶတ်းဢိတ်းၶႃႈ။ ဝႃႈလႃႈၵေႃႈ ႁူဝ်ၸဝ်ႈၼၼ်ႉ ဢမ်ႇပဵင်းႁူဝ်ၼဝ်ႇမႄႈၸဝ်ႈၶႃႈတေႃႈ ၶႂ်ႈဝႃႈၼႆ မၢင်ၵမ်းၼႆႉၼႃႇ။ ပဵၼ်ၸိူင်ႉၶႃႈၼႃႇ။ မိူဝ်ႈၼႆႉၵေႃႈ ဢဝ်ၶႃႈယၢမ်းပွတ်းပွတ်းၼႆႉၵူၺ်းၶႃႈ။ ဢဝ်ယၢဝ်းၵမ်းတေႃးသ တေၶိုၼ်ႈတိၵ်းတိၵ်း။ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။